ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်တႆးၵေႃႉတႆးသဵဝ်ႇၶဝ် ထႅင်ႈဝၼ်းၼိုင်ႈၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 3 လိူၼ်ထီႉ 9 2020 ၼႆၶႃႈၼေႃႈ၊ ပီ 2020 ၼႆၶႃႈၼေႃႈ။ ၵေႃႈ ယိၼ်းၸူမ်းၶွပ်ႈၸႂ်ၵူႈၵေႃႉၶႃႈၼေႃႈ၊ တႆးၵေႃႉတင်းသဵင်ႈ တီႈၶဝ်ႈမႃးလႄႇ မႃးယဵမ်ႈပၼ် မႃးယဵမ်ႈတူၺ်းပၼ် ဝီႇတီႇဢူဝ်ႇၶႃႈၶႃႈၼေႃႈ။ မႃးတႆးၵေႃႉ ၵေႃႉလႂ်တိတ်းတၢမ်းဝႆႉယဝ်ႉၼႆၵေႃႈ ၶွပ်ႈၸႂ်ၵူႈၵေႃႉၶႃႈၼေႃႈ။ တင်းၶႃႈႁူႉလႄႈ ၶႃႈဢမ်ႇႁူႉၶႃႈၼေႃႈ။ လႄႈ ၵေႃႉတီႈပႆႇလႆႈတိတ်းတၢမ်းၵေႃႈ ၸၢမ်းတိတ်းတၢမ်းတူၺ်းၶႃႈၼေႃႈ။ မႃးလဵပ်ႈႁဵၼ်းတူၺ်း လွၵ်းလၢႆးၵၢၼ်ၸႂ်ႉ ဢၢႆႇထီႇ ၶႃႈၼေႃႈ။ ၸွမ်းၼင်ႇတီႈၶႃႈႁူႉ ဢိတ်းဢိတ်းဢွတ်းဢွတ်းၵေႃႈ မႃးမွၵ်ႇလၢတ်ႈၼႄပၼ် တႆးၵေႃႉတႆးသဵဝ်ႇၶဝ်ၶႃႈၼေႃႈ။ သင်ဝႃႈဢမ်ႇလၢတ်ႈၼႄၵၼ်ၼႆ သင်ဝႃႈႁဝ်းဢမ်ႇလႆႈယူႇၼႂ်းမိူင်းထႆးယဝ်ႉၼႃႇၼေႃႈ၊ ႁဝ်းမိူဝ်းယူႇဝၢၼ်ႈႁဝ်းမိူင်းႁဝ်းၵေႃႈ ႁဝ်းတိုၵ်ႉတူၺ်းလႆႈယူႇတိၵ်းတိၵ်းၶႃႈၼေႃႈ။ ႁဝ်းၵေႃႈမႃးလဵပ်ႈႁဵၼ်းႁူႉၶႃႈၼေႃႈ၊ တၢင်းႁူႉယႂ်ႇတၢင်းႁၼ်ၵႂၢင်ႈၶႃႈၼေႃႈ၊ ၵႂၢင်ႈၵႆၵႂႃႇႁႃၵၼ်ငၢႆႈၶႃႈၼေႃႈ။ ဢမ်ႇလူဝ်ႇတူဝ်ႁဝ်းၵႂႃႇႁႃၵၼ်ၵေႃႈ ယူႇၵေႃႉတီႈၵေႃႉတၢင်း ပေႃးမီးဢိၼ်ႇထိူဝ်ႇၼႅတ်ႉၵေႃႈ ႁဝ်းၵေႃႈၶဝ်ႈႁႃၵၼ်လႆႈၶႃႈၼေႃႈ၊ ၶဝ်ႈမႃးလဵပ်ႈႁဵၼ်းတူၺ်းၸွမ်းၵၼ်လႆႈၼႆၶႃႈၼေႃႈ။ ၵေႃႈ ယိၼ်းၸူမ်းၶွပ်ႈၸႂ်ၵူႈၵေႃႉၶႃႈၼေႃႈ တီႈမႃးပၼ်ဢဵၼ်ပၼ်ႁႅင်းၸွမ်း မႃးတဵၵ်းပၼ်လၢႆႉ မႃးၵူတ်းတိတ်းတၢမ်းပၼ်လႄႈ မႃးၵူတ်းႁိင်ႇၵူတ်းဢီႈသင်ပၼ်ၶႃႈၼေႃႈ၊ ၶွပ်ႈၸႂ်ၶႃႈၼေႃႈ။ ၵေႃႈ ဢမ်ႇဝႃႈပိူၼ်ႈဝႃႈႁဝ်းၶႃႈၼေႃႈ ႁဵတ်းၵေႃႈ ၶႂ်ႈမီးႁႅင်းၸႂ်ၶႃႈၼေႃႈ၊ မီးၵူၼ်းတူၺ်း ၶႂ်ႈမီးၵူၼ်းပၼ်ႁႅင်းၶႃႈၼေႃႈ။ တႄႉၵေႃႈ ႁဝ်းၶဝ်ၵေႃႈ သင်ဝႃႈႁဵတ်းၶျွင်ႈယူႇထုပ်ႉၼၼ်ႉၵေႃႈ သင်ဝႃႈပႆႇမီးၵူၼ်းတိတ်းတၢမ်းၵေႃႈ ၶွမ်းမႅၼ်ႉဝႆႉတၢင်းတႂ်ႈၶႃႈၼေႃႈ။ ၶႃႈၵေႃႈ တိတ်းတၢမ်းပၼ်ၼႆၶႃႈၼေႃႈ။ ၵေႃႈယွၼ်းတႄႉၵေႃႈ ႁဝ်းၵေႃႈတိတ်းတၢမ်းပၼ်ၶႃႈပႃးဢိတ်းၼိုင်ႈၼႆၶႃႈၼေႃႈ၊ တေပဵၼ်ႁႅင်းၸႂ်ၶႃႈၼေႃႈ။ တႃႇတေႁႃလွၵ်းလၢႆးတၢင်းႁူႉမႂ်ႇမႂ်ႇ မႃးလႅၵ်ႈလၢႆႈၵၼ်ၼႆၶႃႈၼေႃႈ။ ၵေႃႈပေႃးဢမ်ႇမီးၵူၼ်းတူၺ်းၵေႃႈ ဢမ်ႇပေႃးမီးႁႅင်းၸႂ်ၶႃႈၼေႃႈ။ သင်ဝႃႈမီးၵူၼ်းတူၺ်း မီးၵူၼ်းပွင်ႇၸႂ် ဢၼ်တီႈႁဝ်းလၢတ်ႈၵႂႃႇ တီႈႁဝ်းႁဵတ်းၵႂႃႇၸိူဝ်းၼႆႉ သင်ဝႃႈပဵၼ်ၽွၼ်းလီ မီးၵူၼ်းတူၺ်းၼႆၵေႃႈ ႁဝ်းၵေႃႈမီးႁႅင်းၸႂ်ၶႃႈၼေႃႈ။ ၵူႈၵေႃႉၶႃႈ ႁဵတ်းၵေႃႈ မုင်ႈမွင်းႁႅင်းၸႂ်ၶႃႈၼေႃႈ။ ၵေႃႈ ဢမ်ႇဝႃႈပိူၼ်ႈဝႃႈႁဝ်းၶႃႈၼေႃႈ ၵေႃႈၶႂ်ႈမၢၵ်ႈမီးလီပဵၼ်ၵၼ်ၵူႈၵေႃႉၶႃႈၼေႃႈ။ ၸွမ်းၼင်ႇႁဝ်းပဵၼ်ၵူၼ်းမႃးႁႃငိုၼ်းၼႆၶႃႈၼေႃႈ မီးတိုဝ်ႉတၢင်းၸိူင်ႉႁိုဝ်ၵေႃႈ ၶႂ်ႈႁဵတ်းၶႃႈၼေႃႈ ၶႂ်ႈဢွင်ႇမၢၼ်ၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ပိူဝ်ႈလၢတ်ႈယၢဝ်းယၢဝ်းၵေႃႈ ဢမ်ႇသုတ်းဢမ်ႇသဵင်ႈလႆႈၶႃႈၼေႃႈ။ ၵေႃႈၶႂ်ႈလၢတ်ႈၼမ်ၼမ်ယူႇၶႃႈ။ တႄႇဝႃႈ မီးၶၢဝ်းယၢမ်းဢမ်ႇပေႃးၼမ်လႄႈ တေမီးလွၵ်းလၢႆးၵၢၼ်ၸႂ်ႉ ဢၢႆႇထီႇ လဵၵ်ႉလဵၵ်ႉၼွႆႉၼွႆႉၶႃႈၼေႃႈ။ ၶႃႈႁဝ်း သၼ်လွႆၶွင် ဝဵင်းသဝ်ႁိၼ်ၶႃႈၼေႃႈ။ သင်ဝႃႈ တႆးၵေႃႉတႆးသဵဝ်ႇၶဝ် ယၢမ်ႈမိူဝ်းလႄႇၼႆၵေႃႈ တေႁူႉၸၵ်းယူႇၶႃႈၼေႃႈ။ ပူၼ်ႉၵႂႃႇဝဵင်းသဝ်ႁိၼ်ၶႃႈၼေႃႈ၊ လီၶူမ်းမၢႆပၢင်လူင်ၼႆၶႃႈၼေႃႈ။ ၵေႃႈ ၼႂ်းၵႄႈၵၢင်ပၢင်လူင် လၢႆးၶႃႈၼႆၶႃႈၼေႃႈ။ တေႁူႉၸၵ်းၵၼ်ယူႇၶႃႈၼေႃႈ။ သၼ်လွႆၶႂၢင် ၼၼ်ႉၵေႃႈ လၢတ်ႈသိုဝ်ႈသိုဝ်ႈၵေႃႈ ဝၢၼ်ႈၼွင်လႅင်ၼႆၶႃႈၼေႃႈ။ ဢေႃႈၶႃႈ ပိူဝ်ႈၼၼ်ၵေႃႈ ႁဝ်းမႃးလဵပ်ႈႁဵၼ်းတူၺ်း လွၵ်းလၢႆးၵၢၼ်ၸႂ်ႉ ဢၢႆႇထီႇ ၶႃႈၼေႃႈ။ မိူဝ်ႈၼႆႉၵေႃႈ မီးလွၵ်းလၢႆးၵၢၼ်ၸႂ်ႉ ဢၢႆႇထီႇ ဢိတ်းဢိတ်းဢွတ်းဢွတ်းၶႃႈၼေႃႈ။ ၶၢဝ်းယၢမ်းႁဝ်းပိုတ်ႇၵႂၢမ်းၶႃႈၼေႃႈ၊ ဢမ်ႇဝႃႈၼႂ်းယူႇထုပ်ႉ ဢမ်ႇဝႃႈၼႂ်းၾူၼ်းႁဝ်းၶႃႈၼေႃႈ။ ၵေႃႈ ႁဝ်းပိၵ်ႉၼႃႈၸေႃးလႆႈၼႆၶႃႈၼေႃႈ၊ ႁဝ်းပိၵ်ႉၼႃႈၸေႃးလႆႈ ပိူဝ်ႈႁဝ်းတေလႆႈ ထၢၼ်ႇၾူၼ်းႁဝ်းတေလႆႈသဵင်ႈၼမ်ၼႆၶႃႈၼေႃႈ၊ တေပယၢတ်ႇၶႃႈၼေႃႈ၊ ပယၢတ်ႇ ဢမ်ႇၼၼ်ၵေႃႈ တေသဵင်ႈဢေႇလူင်းၼႆၶႃႈၼေႃႈ။ ပႅတ်ႉႁဝ်းၵေႃႈ တေဢမ်ႇသိူမ်ႇၶႃႈၼေႃႈ၊ ၾႆးႁဝ်းၵေႃႈ တေဢမ်ႇၵွႆဝႆးၼႆၶႃႈၼေႃႈ၊ ထၢၼ်ႇၾူၼ်းႁဝ်းၶႃႈၼေႃႈ။ ပေႃးႁဝ်းပိၵ်ႉ ၾႆးၼႃႈၸေႃးၾူၼ်းႁဝ်း ၾႆးၼႃႈၾူၼ်းႁဝ်းလႆႈၼႆၵေႃႈ ႁဝ်းၵေႃႈ ၵႂၢမ်းတႄႉၵေႃႈ ထွမ်ႇလႆႈမိူၼ်ၵဝ်ႇၶႃႈၼေႃႈ၊ တႄႇဝႃႈ ၾႆးၼႃႈၾူၼ်းႁဝ်းၵေႃႈ တေလပ်းၵႂႃႇၸိူင်ႉၼၼ်ၶႃႈၼေႃႈ။ ႁဝ်းၵေႃႈ ၵႂႃႇလဵၼ်ႈတၢင်ႇမဵဝ်းတႅၼ်းလႆႈၼႆၶႃႈၼေႃႈ၊ ၵႂၢမ်းၵေႃႈထွမ်ႇၵႂႃႇ ယဝ်ႉၵေႃႈ မၼ်းၵေႃႈ ဢမ်ႇတိူဝ်းၶိူင်ႈႁဝ်းၸွမ်းၼႆၶႃႈၼေႃႈ။ ၵေႃႈႁဝ်း ဢမ်ႇတၼ်းလဵၼ်ႈၵေႃႈ ႁဝ်းၵေႃႈပိၵ်ႉဝႆႉႁေ ပိၵ်ႉၼႃႈၸေႃးဝႆႉ ႁဝ်းၵေႃႈပိုတ်ႇၵႂၢမ်းဝႆႉၼႆၶႃႈၼေႃႈ။ ၵေႃႈလႆႈၶႃႈၼေႃႈ။ ပၵတိ ၵမ်ႈၼမ်ၼႆႉ ႁဝ်းတေပိုတ်ႇၼႃႈၸေႃးၸွမ်းႁေ ယဝ်ႉၵေႃႈပိုတ်ႇၵႂၢမ်းဝႆႉၸိူင်ႉၼၼ်ၶႃႈၼေႃႈ။ မၼ်းၵေႃႈတေပိူင်တင်းပႅတ်ႉလႄႈ ၾူၼ်းႁဝ်းၵေႃႈတေမႆႈၸွမ်းၶႃႈၼေႃႈ။ ပေႃးႁဝ်းပိုတ်ႇၵႂၢမ်းဝႆႉလၢႆလၢႆ ႁဝ်းဢမ်ႇပိုတ်ႇၼႃႈၸေႃးၾူၼ်းႁဝ်းတႄႉ ၾူၼ်းႁဝ်းၵေႃႈတေဢမ်ႇမႆႈၶႃႈၼေႃႈ၊ တေဢမ်ႇပေႃးမႆႈၼႆၶႃႈၼေႃႈ၊ ပႅတ်ႉႁဝ်းၵေႃႈတေဢမ်ႇပေႃးမူတ်းဝႆးၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ မႃးလဵပ်ႈႁဵၼ်းတူၺ်းၸွမ်းၵၼ်ၶႃႈၼေႃႈ ဝႃႈႁဵတ်းၸိူင်ႉႁိုဝ်ၼႆၶႃႈၼေႃႈ။ ၵေႃႈ တႆးၵေႃႉႁဝ်းၶဝ် မႃးတူၺ်းသေ ႁဵတ်းၸွမ်းလႆႈၶႃႈၼေႃႈ၊ ႁဵတ်းၸွမ်းလႆႈ။ ဢမ်ႇၼၼ်ၵေႃႈ ဢဝ်မႃးထႅင်ႈၾူၼ်းထႅင်ႈလူင်ႁေ မႃးဝၢင်းဝႆႉႁိမ်းႁဝ်းႁေ တူၺ်းၶလိပ်ႉဝီႇတီႇဢူဝ်ႇၶႃႈႁဝ်း တီႈၶႃႈႁဝ်းႁဵတ်းလူင်းၼႆႉႁေ လႄႈၵေႃႈ မႃးၸၢမ်းႁဵတ်းတူၺ်းၸွမ်းၵၼ်ၼႆၶႃႈၼေႃႈ။ ၵေႃႈ ပိူၼ်ႈဢမ်ႇတွင်းၵေႃႈ တူၺ်းလၢႆလၢႆၵမ်းဢိတ်းၶႃႈၼေႃႈ။ ၶႃႈၵေႃႈ ဢမ်ႇၸႂ်ႈဝႃႈ ႁူႉယႂ်ႇႁၼ်ၼမ်ၶႃႈၼေႃႈ။ လဵပ်ႈႁဵၼ်းမႃး ဢိတ်းဢိတ်းဢွတ်းဢွတ်း ၶႂ်ႈမႃးမွၵ်ႇလၢတ်ႈၼႄပၼ် တႆးၵေႃႉတႆးသဵဝ်ႇၶဝ် လႆႈ ႁဵၼ်းႁူႉၵႂႃႇၸွမ်းၵၼ်ၼႆၶႃႈၼေႃႈ။ ၵေႃႉႁူႉၵေႃႈႁူႉၶႃႈၼေႃႈ၊ ၵေႃႉဢမ်ႇပႆႇႁူႉၵေႃႈ ဢမ်ႇပႆႇႁူႉၶႃႈၼေႃႈ။ ၵေႃႉႁူႉၵေႃႈ ၶႂ်ႈတူၺ်းၵေႃႈတူၺ်း၊ ဢမ်ႇၶႂ်ႈတူၺ်းၵေႃႈ ၶၢမ်ႈလႆႈၶႃႈၼေႃႈ။ ၵေႃႉဢမ်ႇပႆႇႁူႉၵေႃႈ မႃးလဵပ်ႈႁဵၼ်းတူၺ်းၸွမ်းၵၼ်ၶႃႈၼေႃႈ။ ပေႃးဝႃႈ ဢၼ်ပိူၼ်ႈ ၵူၼ်းထႆးပိူၼ်ႈႁဵတ်းၸိူင်ႉၼႆၵေႃႈ ႁၼ်လူင်းဝႆႉၼမ်ယူႇၶႃႈၼေႃႈ။ ဢၼ်တီႈတႆးႁဝ်းႁဵတ်းၼႆႉၵေႃႈ ႁၼ်မီးယူႇၶႃႈ ဢီးတီးတႄႉၶႃႈၼေႃႈ။ တႄႇဝႃႈ ၵူၼ်းတႆးႁဝ်းမီးၼမ်ၶႃႈၼေႃႈ၊ မၼ်းတေဢမ်ႇထူဝ်ႈထိုင်ၶႃႈၼေႃႈ။ ႁဵတ်းၵေႃႉဢိတ်းၵေႃႉဢီႈၵေႃႈ တေၸဵဝ်းႁူႉၸဵဝ်းႁၼ်ၵၼ် တေႁၼ်ၵၼ်ၸွတ်ႇၼႆၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်းၵေႃႈ တဵၵ်းၶဝ်ႈၶႃႈၼေႃႈ။ တဵၵ်းၶဝ်ႈတီႈၼႆႈၶႃႈ တီႈလိူင်ၶဵဝ်လႅင်ၼႆႉၶႃႈၼေႃႈ၊ ၵူၵ်ႉၵိူဝ်ႇၶရူမ်းၼႆႉၼႆၶႃႈၼေႃႈ။ တဵၵ်းၶဝ်ႈတီႈလိူင်ၶဵဝ်လႅင် တီႈၼႂ်းမၼ်းသွမ်ႇသွမ်ႇၼႆႉၶႃႈၼေႃႈ။ တဵၵ်းၶဝ်ႈၵႂႃႇၶႃႈ၊ တဵၵ်းၶဝ်ႈၵႂႃႇၶႃႈၼေႃႈ။ ၼႆႉၶႃႈ တေဢွၵ်ႇၶိုၼ်းၵွၼ်ႇၶႃႈၼေႃႈ၊ ၼႃႈၼႆႉၶႃႈၼေႃႈ။ ၶႃႈတေဢွၵ်ႇၶိုၼ်းၼႆႉ တေမႃးတဵၵ်းပၼ်မႂ်ႇမႂ်ႇ ႁႂ်ႈတႆးၵေႃႉတႆးသဵဝ်ႈၶဝ် လဵပ်ႈႁဵၼ်းၵႂႃႇၸွမ်းၵၼ်ၼႆၶႃႈၼေႃႈ။ ဢမ်ႇဝႃႈ ဢႅၼ်ႇတရွႆႉ တင်း ဢၢႆႇၾူၼ်းၶႃႈ လွၵ်းလၢႆးမၼ်းမိူၼ်ၵၼ်ၵူၺ်းၶႃႈၼေႃႈ။ ၶႃႈႁဝ်းလဵပ်ႈႁဵၼ်းတူၺ်းယဝ်ႉ မၼ်းမိူၼ်ၵၼ်ၶႃႈၼေႃႈ။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းၵေႃႈၶဝ်ႈၵႂႃႇတႅမ်ႈႁႃၶำဝႃႈ ယူႇထုပ်ႉၶႃႈၼေႃႈ။ တဵၵ်းၶဝ်ႈတီႈၼႆႈၶႃႈ၊ တဵၵ်းၶဝ်ႈၵႂႃႇၼႆႉၶႃႈၼေႃႈ။ ယဝ်ႉၵေႃႈ ႁဝ်းတႅမ်ႈဝႃႈ youtube.com ၼႆၶႃႈၼေႃႈ။ YouTube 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 ၼႆၶႃႈၼေႃႈ။ TUBE YouTube .com ၼႆၶႃႈၼေႃႈ။ youtube.com ၼႆၶႃႈၼေႃႈ။ ၵူဝ်းၶႃႈ။ ပႆႇၸႂ်ႈၶႃႈၼေႃႈ။ YouTube ယူႇ မၼ်းပႆႇၶိုၼ်ႈမႃးၼႃႈၸိူင်ႉၼၼ်ၶႃႈၼေႃႈ။ မၼ်းၶိုၼ်ႈ တူၵ်းၶိုၼ်ႈမႃးထႅင်ႈ ဢေႃႈ ၼၼ်ႉၼႆၶႃႈ။ လူဝ်ႇၶိုၼ်ႈမႃးပဵၼ်ၼႃႈၸိူင်ႉၼႆၼႆၶႃႈၼေႃႈ။ ၼႃႈမၼ်းၵေႃႈပႆႇၸႂ်ႈၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းမႃးတဵၵ်းတီႈလႅင်လႅင်ၼႆၶႃႈၼေႃႈ၊ တီႈဝႃႈ ယူႇထုပ်ႉ ၼႆၶႃႈၼေႃႈ၊ တီႈမီးလူဝ်ႇၵူဝ်ႇ ယူႇထုပ်ႉ သီလႅင်လႅင်ဢွၼ်ႇၼႆၶႃႈၼေႃႈ။ တဵၵ်းၶၢင်ႉဝႆႉၶႃႈၼေႃႈ၊ တဵၵ်းၸဵဝ်းဝႆႉၶႃႈၼေႃႈ၊ တဵၵ်းၸဵဝ်းဝႆႉၶႃႈ။ ႁႂ်ႈမၼ်းၶိုၼ်ႈမႃးၼႃႈၸိူင်ႉၼႆၶႃႈၼေႃႈ။ ၼႆၶႃႈ။ ယဝ်ႉၵေႃႈ မႃးထႅဝ်တၢင်းၼိူဝ်ၼႆၶႃႈၼေႃႈ၊ သွမ်ႇသွမ်ႇၼႆၶႃႈၼေႃႈ။ ထႅဝ်တၢင်းၼိူဝ် တီႈဝႃႈ ပိုတ်ႇၼႂ်းထႅပ်ႉမႂ်ႇၼႆၶႃႈၼေႃႈ၊ ပိုတ်ႇၼႂ်းထႅပ်ႉမႂ်ႇၼႆၼႆၶႃႈၼေႃႈ၊ တူဝ်တၢင်းၼိူဝ်ၼႆၶႃႈၼေႃႈ၊ တဵၵ်းၶဝ်ႈၶႃႈ။ ပိုၵ်းၶႃႈၼေႃႈ၊ တဵၵ်းၶဝ်ႈယဝ်ႉၶႃႈၼေႃႈ။ ယဝ်ႉၵေႃႈ ႁဝ်းမႃးတဵၵ်းပၼ် တီႈတူဝ်သွင်ၼႆၶႃႈၼေႃႈ၊ မၼ်းတေၸၢင်ႈပဵၼ်တူဝ်ၼိုင်ႈၶႃႈၼေႃႈ။ ၵမ်းၼႆႉ ပေႃးႁဝ်းတဵၵ်းၵႂႃႇတီႈမၼ်းၵႆႉ မၼ်းတေၶိုၼ်ႈမႃးပဵၼ်တူဝ်သွင်ၼႆၶႃႈၼေႃႈ။ ယဝ်ႉႁဝ်းတဵၵ်းၵႂႃႇၵႃႈၼႆႉၶႃႈ၊ တဵၵ်းၵႂႃႇၵႃႈၼႆႉၶႃႈၼေႃႈ။ ယဝ်ႉၵေႃႈ ႁဝ်းမႃးတဵၵ်းပၼ်တီႈဝီႇတီႇဢူဝ်ႇၼႆႉၶႃႈၼေႃႈ၊ တီႈၽၢႆႇတၢင်းဢၼ်ထီႉသွင်ၼႆႉၶႃႈၼေႃႈ၊ တီႈပဵၼ်မီးလူဝ်ႇၵူဝ်ႇ ယူႇထုပ်ႉ ၼႆႉၶႃႈၼေႃႈ၊ တဵၵ်းပၼ်ဢၼ်ၼႆႉၶႃႈ။ တဵၵ်းပၼ်ဢၼ်ၼႆႉယဝ်ႉၶႃႈၼေႃႈ။ ယဝ်ႉၵေႃႈ ႁဝ်းမႃးတဵၵ်းတီႈ ၸုတ်ႇသၢမ်ၸုတ်ႇၼႆႉၶႃႈၼေႃႈ၊ ဢၼ်သၢမ်တုမ်ႇၼႆႉၶႃႈၼေႃႈ၊ သၢမ်တုမ်ႇတီႈၸဵင်ၽၢႆႇၶႂႃမိုဝ်းၼႆႉၶႃႈၼေႃႈ။ တဵၵ်းၵႃႈၼႆႉၶႃႈ၊ တဵၵ်းၵႃႈၼႆႉ ယဝ်ႉၵေႃႈ ဢီးၶိုၼ်ႈၶႃႈၼေႃႈ။ ယဝ်ႉၵေႃႈ မႃးတဵၵ်းပၼ် ပေႃးပဵၼ်ၶွင် ဢႅၼ်ႇတရွႆႉ ၼႆႉ ဝႅပ်ႉသၢႆႉ ဝႃႇသျၼ်ႇ တႅတ်ႉထွပ်ႉ ၼႆၶႃႈၼေႃႈ၊ ပေႃးပဵၼ်ၶွင် ဢႅၼ်ႇတရွႆႉ ၶႃႈၼေႃႈ။ တႄႇပေႃးပဵၼ်ၶွင် ဢၢႆႇၾူၼ်း တႄႉ ၶေႃဝႅပ်ႉသၢႆႉ သမ်လပ်ႉ တႅတ်ႉထွပ်ႉ ၼႆၶႃႈၼေႃႈ။ ၶေႃဝႅပ်ႉသၢႆႉ သမ်လပ်ႉ တႅတ်ႉထွပ်ႉ ၼႆၶႃႈၼေႃႈ၊ ပေႃးပဵၼ်ၶွင် ဢၢႆႇၾူၼ်း ၶႃႈၼေႃႈ။ ပေႃးပဵၼ်ၶွင် ဢႅၼ်ႇတရွႆႉ ႁႂ်ႈတဵၵ်းၵႂႃႇ ဝႅပ်ႉသၢႆႉ ဝႃႇသျၼ်ႇ တႅတ်ႉထွပ်ႉ ၼႆၶႃႈၼေႃႈ။ ၼႆႉၶႃႈ ပဵၼ်ၶွင် ဢၢႆႇၾူၼ်း ၼႆႉ ၶႃႈတေတဵၵ်းပၼ်တူဝ်ၼႆႉၶႃႈၼေႃႈ။ ပေႃးတဵၵ်းၵႂႃႇပဵၼ် ဢႅၼ်ႇတရွႆႉ ၵေႃႈတဵၵ်းဢၼ်တီႈၸိုဝ်ႈတီႈၶႃႈလၢတ်ႈမႃးၵႆႉၶႃႈၼေႃႈ။ တဵၵ်းၶဝ်ႈၵႂႃႇၶႃႈ။ တဵၵ်းၶဝ်ႈၵႂႃႇယဝ်ႉၵေႃႈ တေၶိုၼ်ႈမႃးၼႃႈတႃလဵၵ်ႉလဵၵ်ႉၸိူင်ႉၼႆၶႃႈၼေႃႈ။ ဢၼ်ၼႆႉၶႃႈ သင်ဝႃႈႁဝ်း ၵႂၢမ်းတီႈႁဝ်းၵျိူၵ်ႈၼႆႉ ဢမ်ႇၶိုၼ်ႈမႃးၼႄၸိူင်ႉၼႆၶႃႈၼေႃႈ၊ ႁဝ်းၵေႃႈတႅမ်ႈႁႃၸိုဝ်ႈထႅဝ်တၢင်းတႂ်ႈၼႆႉၶႃႈၼေႃႈ။ ထႅဝ်တၢင်းတႂ်ႈလဵၵ်ႉလဵၵ်ႉၼႆႉၶႃႈၼေႃႈ၊ တီႈမီးမၢၼ်ႇသွင်ႇၼႆႉၶႃႈၼေႃႈ။ တဵၵ်းၶဝ်ႈၵႂႃႇၼႆႉၶႃႈၼေႃႈ။ ၶႃႈတေတဵၵ်းၶဝ်ႈၼႆႉၶႃႈၼေႃႈ။ ၼႆႉၶႃႈ ႁဝ်းတႅမ်ႈႁႃၸိုဝ်ႈၶႃႈၼေႃႈ။ ၶႃႈတေတႅမ်ႈဝႃႈ ၸၢႆးၸွမ်လႅင်းၼႆၶႃႈၼေႃႈ။ ၸၢႆးၸွမ်လႅင်း ၸၢႆးၸွမ်လႅင်းၼႆၶႃႈၼေႃႈ။ ၼႆႉၵေႃႈၶိုၼ်ႈမႃးပၼ်ၼႃႇၶႃႈၼေႃႈ။ ၸွမ်လႅင်းၼႆၶႃႈၼေႃႈ။ တဵၵ်းၶဝ်ႈၶႃႈ တဵၵ်းၶဝ်ႈၶႃႈၼေႃႈ။ ၸၢႆးၸွမ်လႅင်းၼႆၶႃႈၼေႃႈ။ ဢေႃႈ ၼႆၶႃႈ ၼႃႈတႃတေၶိုၼ်ႈမႃးၸိူင်ႉၼႆၶႃႈၼေႃႈ။ ၶႃႈၵေႃႈတေတဵၵ်းၶဝ်ႈထွမ်ႇတူၺ်းၼႆၶႃႈၼေႃႈ။ ၼႆႉတေမီးၵဵဝ်ႇၺႃႇဢိတ်းၶႃႈၼေႃႈ။ တေမီးၵဵဝ်ႇၺႃႇဢိတ်းဢိတ်းဢွတ်းဢွတ်းၼႆၶႃႈၼေႃႈ။ ႁဝ်းၵေႃႈၶၢမ်ႈၶႃႈၼေႃႈ။ ၶၢမ်ႈၵဵဝ်ႇၺႃႇၶႃႈ။ ၼႆႉၶႃႈၼေႃႈ တေၶိုၼ်ႈမႃးပဵၼ်ၼႃႈတႃၸိူင်ႉၼႆၶႃႈၼေႃႈ။ ၶွပ်ႈသင်လႃႇ ၼၢင်းဢိူၺ်း မႂ်းသမ်ႉတေၽၢတ်ႇ ယၢၼ်မိူဝ်းၸွမ်းၸိူဝ်ႉၶိူဝ်းပိူၼ်ႈၼႆႉ တီႈၼႂ်းၸႂ်ဢွၼ်ႇၼွင်ႉမီးၸိူင်ႉႁိုဝ်ၼေႃႈ။ ဢမ်ႇၼၼ်ၵေႃႈ တင်ႈၸႂ်လိုမ်းၶိူဝ်းၵႂႃႇႁိုဝ် ၼၢင်းၼွင်ႉဢိူၺ်း ဝူၼ်ႉ ၵူၼ်းၽၢတ်ႇၸိူဝ်း ဝၢႆးမႃးၵူဝ်ယဵၼ်းပဵၼ်ပိုၼ်း ၶိုၼ်းဝူၼ်ႉတူၺ်းၵွၼ်ႇလူး လုၵ်ႈလၢင်းၼၢင်းဢၼ်တေၵိူတ်ႇ တေပဵၼ်ၸိူဝ်ႉၶိူဝ်းသင် ဝူၼ်ႉသွၼ်ႈလီလီ ဝၢႆးၼႆႉမႃး ၵူလႆႈထူပ်းၺႃးတၢင်းယၢပ်ႇ ပေႃးၼွင်ႉဢမ်ႇသွၼ်ၽၢႆႇၼႃႈ ၵူလႆႈထူပ်းၺႃးတၢင်းၵႂၢင်ႈ ၸႂ်လုၵ်ႈတႆး ဢေႃႈ ပိၵ်ႉၶႃႈၼေႃႈ။ ၶႃႈတေ ၸႂ်ၸွမ်းယူႇ ပိၵ်ႉဢွၵ်ႇၼႃႈၸေႃးၶႃႈၼေႃႈ။ ႁဝ်းၵေႃႈဢီးတၢင်းၼိူဝ်လူင်းမႃးၶႃႈၼေႃႈ။ ၼႆႉၶႃႈ မၼ်းတေမီးပၼ်ႁႂ်ႈႁဝ်းတဵၵ်းပိုတ်ႇဝႆႉၵၼ်ၼႆၶႃႈၼေႃႈ။ ႁႂ်ႈႁဝ်းတဵၵ်းပိုတ်ႇ ႁဝ်းၸၼ်လူင်းမႃး မီးတူဝ်တဵၵ်းပိုတ်ႇဝႆႉတၢင်းၼိူဝ်ၼႆၶႃႈၼေႃႈ။ ႁဝ်းၵေႃႈတဵၵ်းပိုတ်ႇၶႃႈ ၼႆၶႃႈၼေႃႈ။ ၵႂၢမ်းႁဝ်းၵေႃႈတေမေႃးၵႂႃႇၶႃႈၼေႃႈ။ ဢၼ်ၼႆႉၶႃႈႁဝ်းပၼ်းထိုၵ်းၼႃႈၸေႃးၶႃႈႁဝ်းဝႆႉလႄႈ သဵင်မၼ်းၸွင်ႇတေလႆႈယိၼ်းတႄႉၶႃႈဢမ်ႇႁူႉၼေႃႈ။ ၶႃႈႁဝ်းတႄႉ ဢမ်ႇလႆႈယိၼ်းၶႃႈၼေႃႈ။ သဵင်တႄႉၵေႃႈ တႄႉသေလႆႈယိၼ်းတႄႉၶႃႈၵေႃႈဢမ်ႇႁူႉၶႃႈၼေႃႈ။ ၵွပ်ႈပိူဝ်ႈၶႃႈႁဝ်းထၢႆႇဝႆႉၼႃႈၸေႃးၼႆႉၼႆႉ တေဢမ်ႇလႆႈယိၼ်းၶႃႈၼေႃႈ။ ပေႃးတီႈၶႃႈႁဝ်းတႄႉၶႃႈၼေႃႈ ၶႃႈႁဝ်းၸၢမ်းဢွၵ်ႇၶႃႈၼေႃႈ။ ဢွၵ်ႇမူတ်းမူတ်းၶႃႈ။ ၼႆႉၵေႃႈ ၵႂၢမ်းမၼ်းတိုၵ်ႉမီးဝႆႉၶႃႈၼေႃႈ။ သင်ဝႃႈၶႃႈႁဝ်းပိၵ်ႉၼႃႈၸေႃးၵႂႃႇၼႆၵေႃႈ လပ်းသိင်ႇသိင်ႇဝႆႉၵေႃႈ ၵႂၢမ်းၼႆႉၵေႃႈ တေမေႃးယူႇၶႃႈၼေႃႈ။ တႄႉၵေႃႈ ၶဝ်ၵေႃႈမႃးၸၢမ်းလီႁဵၼ်းတူၺ်းၸွမ်းၵၼ်ၶႃႈၼေႃႈ။ ပေႃးဝႃႈၼႆၶႃႈ ဝိၼႃးထီးၶွင်ၵႂၢမ်းၼႆႉ မၼ်းတိုၵ်ႉၶိုၼ်ႈယူႇၶႃႈၼေႃႈ။ တႄႉၶႃႈႁဝ်းထၢႆႇဝႆႉၼႃႈၸေႃးလႄႈ ဢမ်ႇလႆႈယိၼ်းသဵင်ၼႆၶႃႈၼေႃႈ။ ပေႃးဝႃႈတႄႉၵေႃႈ တႄႉသေၶဝ်ႁဵတ်းၸွမ်းလႆႈၵေႃႈ ၸၢမ်းတူၺ်းၶႃႈၼေႃႈ။ တေႁဵတ်းၸွမ်းလႆႈယူႇၶႃႈ။ လႆႈၵူႈၵေႃႉယူႇၶႃႈၼေႃႈ။ သင်ဝႃႈမီးတီႈၶွင်ႉၶမ်ၸိူင်ႉႁိုဝ်ၼႆၵေႃႈ တႅမ်ႈမႃးလႆႈတၢင်းတႂ်ႈၶွမ်းမႅၼ်ႉၶွင်ၶျွင်ႈယူႇထုပ်ႉၶႃႈလႆႈၼႆၶႃႈၼေႃႈ။ ဢမ်ႇၼၼ်ၵေႃႈ ၵႂႃႇလၢတ်ႈတၢင်းၾဵတ်ႉပုၵ်ႉၶႃႈၵေႃႈလႆႈၼႆၶႃႈၼေႃႈ။ ၸၢႆးတွင်းၶိူဝ်းၼႆၶႃႈၼေႃႈ။ ဢေႃႈၶႃႈ ၶွပ်ႈၸႂ်တႄႉၵေႃႈ တႄႉသေၶဝ်ၵူႈၵေႃႉၶႃႈၼေႃႈ တီႈၶဝ်ႈမႃးတူၺ်းပၼ်ဝီႇတီႇဢူဝ်ႇၶႃႈၼေႃႈ။ သင်ဝႃႈမီးၽွၼ်းလီၼႆၵေႃႈ ယႃႇလိုမ်းၵူတ်းလၢႆႉၵူတ်းသျႄးပၼ်ၶႃႈဢိတ်းၶႃႈၼေႃႈ။ ပၼ်ႁႅင်းၸႂ်ၵၼ်ၶႃႈၼေႃႈ။ ဢေႃႈၶႃႈ ၶွပ်ႈၸႂ်တႄႉၵေႃႈ တႄႉသေၶဝ်ၵူႈၵေႃႉၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ။ သင်မီးလွၵ်းလၢႆးၵၢၼ်ၸႂ်ႉဢၢႆႇထီႇ မႃးလၢတ်ႈၼႄပၼ်ၵၼ်ၼႆၵေႃႈ ၸင်ႇထူပ်းၺႃးၵၼ်ထႅင်ႈၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ။ မႂ်ႇသုင်ၶႃႈ။ ဢၼ်ၼႆႉၵေႃႈလႆႈၶႃႈၼေႃႈ။